မႂ်ႇသုင်ၶႃႈ။ တၢင်းႁၵ်ႉဢၼ်ဝႃႈၼႆႉ မၼ်းယူႇတီႈၸၼ်ႉထၢၼ်ႈ ယဝ်ႉၵေႃႈ ဢမ်ႇယူႇတီႈလွင်ႈမၢၵ်ႈမီး၊ မၼ်းယူႇတီႈႁူဝ်ၸႂ်ၵူၼ်းသွင်ၵေႃႉၵူၺ်း။ ၵေႃႉႁၵ်ႉႁဝ်းၼၼ်ႉ ဢမ်ႇဝႃႈၶဝ်တေၽၢၼ်ၵေႃႈယဝ်ႉ ပေႃးၶဝ်ႁၵ်ႉႁဝ်းယူႇၵေႃႈ ႁဝ်းလူဝ်ႇလႆႈဝႆႉၵႃႈၶၼ်ၶဝ်။ ၶဝ်တေပဵၼ်ၵူၼ်းၽၢၼ်ၵေႃႈယဝ်ႉ ၵူၼ်းမီးၸၼ်ႉမီးပွႆႉၵေႃႈယဝ်ႉ ပေႃးၶဝ်ႁၵ်ႉႁဝ်းယူႇ လႆႈဝႃႈၶဝ်ၼၼ်ႉပဵၼ်ၵူၼ်းဢၼ်လမ်ႇလွင်ႈပုၼ်ႈတႃႇႁဝ်း။ ၵေႃႉႁၵ်ႉႁဝ်းပဵၼ်ၵူၼ်းၽၢၼ်ၵေႃႈ ယႃႇပေဢၢႆပိူၼ်ႈ၊ ၵေႃႉႁၵ်ႉႁဝ်းပဵၼ်ၵူၼ်းဢမ်ႇမီးၵေႃႈ ယႃႇပေဢၢႆပိူၼ်ႈ၊ ၵေႃႉႁၵ်ႉႁဝ်းပဵၼ်ၵူၼ်းဢမ်ႇမီးၸၼ်ႉသင်ၵေႃႈ ယႃႇပေဢၢႆပိူၼ်ႈ။ ၵဵဝ်ႇလူၺ်ႈၼႆႉၼၼ်ႉသေ ၸဝ်ႈတေမႃးၶႆႈၼႄၼႂ်းၸၢတ်ႈ ၵတ်ႉထဝႃႇႁၼၸၢတ်ႈၼၼ်ႉ။ ဢၼ်ၼႆႉတႄႉ ၵဵဝ်ႇၵပ်းလွင်ႈတၢင်းႁၵ်ႉ ၵဵဝ်ႇၵပ်းၼႂ်းလွင်ႈၼႃႈႁိူၼ်းဢိတ်းဢိတ်း။ မီးတႃႇပွၵ်ႈၼိုင်ႈ ၸင်ႇမီးၶုၼ်ႁေႃၶမ်းပႃးၼိုင်ႈယူႇ။ ၶုၼ်ႁေႃၶမ်းပႃးၼႆႉၵေႃႈ ၸင်ႇၵႂႃႇလႄႇၼႂ်းသူၼ်မွၵ်ႇၶဝ်။ မိူဝ်ႈဝႃႈၵႂႃႇလႄႇၼႂ်းသူၼ်မွၵ်ႇယူႇၼၼ်ႉ လႆႈႁၼ်ၼၢင်းယိင်းဢွၼ်ႇၵေႃႉၼိုင်ႈ ပႆၽႅတ်ႈမႃးႁိမ်းသူၼ်မွၵ်ႇၼၼ်ႉယူႇ။ လႆႈႁၼ်ၼၢင်းယိင်းဢၼ်ၼၼ်ႉ ပဵၼ်ဢၼ်ႁၢင်ႈလီတႄႉတႄႉ၊ လၢႆးယူႇလၢႆးသဝ်းလၢႆးပႆမၼ်းၵေႃႈ မိူၼ်ၼင်ႇလုၵ်ႈၶိူဝ်းၶုၼ် မိူၼ်ၼင်ႇလုၵ်ႈၵူၼ်းမီးၵေႃႉၼိုင်ႈယူႇ။ ၽိူဝ်ႇဝႃႈၼၼ်ယဝ်ႉ ဢၼ်ပဵၼ်ၶုၼ်ႁေႃၶမ်းၼႆႉ လႆႈႁၼ်ၼၢင်းၵေႃႉၼႆႉၵေႃႈ ဝူၼ်ႉဝႃႈမၼ်းပဵၼ်ၶိူဝ်းၶုၼ် ဝူၼ်ႉဝႃႈမၼ်းပဵၼ်ၵူၼ်းမီးၼႆသေ ၵႂႃႇလၢတ်ႈၵႂၢမ်းႁၵ်ႉတေႃႇၼၢင်းၵေႃႉၼႆႉယူႇ။ မဵဝ်းၶုၼ်ႁေႃၶမ်းဢၼ်ဝႃႈၼႆႉ ၽူႈယိင်းတီႈဢၼ်ဢမ်ႇၵျိူၵ်ႈၵေႃႈ တေၵမ်ႉဢေႇဝႆႉ။ မိူဝ်ႈဝႃႈမၼ်းၵႂႃႇလၢတ်ႈၵႂၢမ်းႁၵ်ႉတေႃႇၼၢင်းၵေႃႉၼႆႉၵေႃႈ ၼၢင်းၵေႃႉၼႆႉၵေႃႈ ၸင်ႇၽွမ်ႉၸႂ်သေ ၸင်ႇယူႇၸွမ်း ၸင်ႇႁၵ်ႉၵၼ်တင်းၸဝ်ႈၶုၼ်ႁေႃၶမ်းၼႆႉယူႇ။ မၼ်းၵေႃႈၸင်ႇလႆႈပဵၼ်မေးၼၢင်းၸဝ်ႈၶုၼ်ႁေႃၶမ်း တီႈသူၼ်သိူဝ်းဢၼ်ၼႆႉ မွၵ်ႈ 3-4 ဝၼ်းၼႆႉ။ ပိၵ်ႉသမ်ႉဝႃႈ မၼ်းဢဝ်ႁဵတ်းၼၢင်းမေးသေတႃႉ ၶုၼ်ႁေႃၶမ်းၼႆႉ ဢမ်ႇႁွင်ႉမၼ်းမိူဝ်းတီႈႁၢင်ႈႁေႃ။ ဝႃႈဢဝ်ႁဵတ်းၼၢင်းမေးယဝ်ႉ ပူၼ်ႉၵႂႃႇဝၼ်းၼိုင်ႈၼၼ်ႉ လႆႈႁူႉဝႃႈ ၼၢင်းၵေႃႉၼႆႉ ဢမ်ႇၸႂ်ႈၶိူဝ်းၶုၼ် ပဵၼ်ၵူၼ်းဢၼ်ၽၢၼ်ၽၼ်းၽိုၼ်းသေၶၢႆၵူၺ်းၼၼ်ႉ။ ၶုၼ်ႁေႃၶမ်းၼၼ်ႉၵေႃႈ ၸင်ႇဢဝ်ဝႅၼ်ဢၼ်ၼိုင်ႈ ဢၼ်မီးၵႃႈၶၼ်ၼၼ်ႉ ပၼ်မၼ်းဢၼ်ၼိုင်ႈယူႇ။ ပၼ်သေလၢတ်ႈဝႃႈ ပေႃးၵိူတ်ႇမႃးလုၵ်ႈယိင်းပေႃးၼႆၸိုင် ဢဝ်ဝႅၼ်ဢၼ်ၼႆႉၵႂႃႇၶၢႆသေ လဵင်ႉလူလုမ်းလႃးၼႃႇ ၼႆတင်းၼၢင်းၵေႃႉၼၼ်ႉယူႇ။ ၵူၺ်းၵႃႈ သင်ဝႃႈပဵၼ်လုၵ်ႈၸၢႆးပေႃးၼႆၸိုင် ဢဝ်ဝႅၼ်ဢၼ်ၼႆႉမႃးၸူးၵဝ်ၶိုၼ်း၊ ၵဝ်တေယုၵ်ႉယွင်ႈလုၵ်ႈဢွၼ်ႇၵေႃႉၼၼ်ႉ မႃးပဵၼ်လုၵ်ႈၵဝ်ဢိူဝ်ႈ ၼႆတင်းၼၢင်းၵေႃႉၼၼ်ႉသေ ပွႆႇၼၢင်းၵေႃႉၼၼ်ႉၵႂႃႇယူႇ။ ဝၢႆးသေၼၼ်ႉ ဢၼ်ပဵၼ်ၼၢင်းၵေႃႉၼႆႉၵေႃႈ ၸင်ႇၵိူတ်ႇလုၵ်ႈၸၢႆးဢွၼ်ႇမႃးၵေႃႉၼိုင်ႈယူႇ။ မိူဝ်ႈဝႃႈလုၵ်ႈၸၢႆးမၼ်းၵိူတ်ႇမႃးယဝ်ႉ မိူဝ်ႈၵႂႃႇၶိုၼ်ႈႁူင်းႁဵၼ်းၼႃႇ မိူဝ်ႈၵႂႃႇသွၼ်တၢင်းမေႃၼၼ်ႉ ဢၼ်ပဵၼ်တႆးၵေႃႉၵၼ်ၵေႃႈဝႃႈ လုၵ်ႈဢမ်ႇမီးပေႃႈ လုၵ်ႈဢမ်ႇမီးပေႃႈၼႆသေ ၸင်ႇဝႃႈတင်းမၼ်းယူႇ။ မၼ်းၵေႃႈလႆႈႁူႉဢၼ်ၼၼ်ႉသေ ၸႂ်လဵၵ်ႉသေ ၸင်ႇမိူဝ်းထၢမ်မႄႈၶဝ်။ မႄႈၶဝ်ၵေႃႈလၢတ်ႈသိုဝ်ႈသိုဝ်ႈၵူၺ်း ပေႃႈသူၼႆႉပဵၼ်ၶုၼ်ႁေႃၶမ်းၼႂ်းမိူင်းပုၼ်ႉဢိူဝ်ႈ။ ပေႃးဝႃႈပဵၼ်ၶုၼ်ႁေႃၶမ်းလႄႈ မႄႈၵေႃႈဢမ်ႇႁတ်းမိူဝ်းႁႃၶဝ်။ မဵဝ်းၶုၼ်ႁေႃၶမ်းဢၼ်ဝႃႈၼႆႉ ၸႂ်ႉယူႇၵေႃႈၵႃႈလႆႈယူႇ ၸႂ်ႉတၢႆၵေႃႈၵႃႈလႆႈတၢႆ။ ၸင်ႇၼၼ် မႄႈဢမ်ႇႁတ်းမိူဝ်းႁႃၶဝ်ၼႆ ၸင်ႇဝႃႈၼၼ်တင်းလုၵ်ႈမၼ်းယူႇ။ ၵမ်းၼၼ်ႉ ဢၼ်ပဵၼ်လုၵ်ႈမၼ်းဝႃႈ မႄႈႁဝ်းဢမ်ႇတၢပ်ႈလူဝ်ႇလႆႈမႆႈၸႂ်သင်၊ မဵဝ်းသၸ်ႉၸႃႇဢၼ်ဝႃႈၼႆႉ မၼ်းတိုၼ်းပဵၼ်သၸ်ႉၸႃႇၵူၺ်း။ ဢၼ်ၶဝ်ယၢမ်ႈလၢတ်ႈဝႆႉၼၼ်ႉ ႁဵတ်းႁိုဝ်ၵေႃႈ ၶဝ်လူဝ်ႇလႆႈယွၼ်းႁပ်ႉၶေႃႈၵႂၢမ်းဢၼ်ၶဝ်လၢတ်ႈ။ မႄႈႁဝ်းဢွၼ်လုၵ်ႈမိူဝ်းလႄႈ လုၵ်ႈတေမိူဝ်းၸွမ်းမႄႈႁဝ်း ၸင်ႇဝႃႈၼႆတင်းမႄႈၶဝ်ယူႇ။ ပေႃးဝႃႈမႄႈၶဝ်ၵေႃႈ ဢီးလူလုၵ်ႈမၼ်းၵေႃႈပိူင်ၼိုင်ႈ ယဝ်ႉၵေႃႈႁၵ်ႉလုၵ်ႈမၼ်းၵေႃႈပိူင်ၼိုင်ႈလႄႈ မၼ်းၵေႃႈၸင်ႇဢဝ်တင်းလုၵ်ႈမၼ်းသေ မိူဝ်းၼႂ်းႁၢင်ႈႁေႃယူႇ။ ၽိူဝ်ႇမိူဝ်းၼႂ်းႁၢင်ႈႁေႃယဝ်ႉ ၵူၼ်းတင်းၼမ်တိုၵ်ႉၼင်ႈဝႆႉယူႇၼၼ်ႉ ၶဝ်ၸင်ႇၶဝ်ႈမိူဝ်းသေ ၵမ်းၼၼ်ႉ ဢၼ်ပဵၼ်ဢမၢတ်ႈၶဝ်ၸင်ႇဝႃႈ မႂ်းပဵၼ်ၽႂ် မႂ်းလုၵ်ႉတီႈလႂ်မႃးၼႆသေ ၸင်ႇဝႃႈတင်းၼၢင်းၵေႃႉၼၼ်ႉယူႇ။ ၼၢင်းၵေႃႉၼၼ်ႉၸင်ႇဝႃႈ ၶႃႈပဵၼ်ၵူၼ်းၶၢႆၽိုၼ်းၶႃႈဢေႃႈ၊ ဢၼ်ပဵၼ်လုၵ်ႈၶႃႈၼႆႉတႄႉ ပဵၼ်လုၵ်ႈၶႃႈသေ တၢင်းႁေႃၸဝ်ႈႁေႃၶမ်းဢေႃႈ ၼႆတင်းဢမၢတ်ႈၶဝ်။ ၵမ်းၼၼ်ႉ ၶုၼ်ႁေႃၶမ်းၼၼ်ႉၵေႃႈ ၸင်ႇလၢတ်ႈဝႃႈ ၵူၼ်းႁႃၽိုၼ်းၶၢႆၸိူင်ႉၼင်ႇမႂ်းၼႆႉႁႃႉ ဝႃႈၵဝ်ပဵၼ်ပေႃႈလုၵ်ႈမႂ်း မႂ်းဢမ်ႇဢၢႆၵူၼ်းဢၼ်မီးယူႇၼႂ်းႁၢင်ႈႁေႃၸိူဝ်းၼႆႉၼႆ ၸင်ႇဝႃႈတင်းၼၢင်းၵေႃႉၼၼ်ႉယူႇ။ ၵွပ်ႈဝႃႈၼၼ်ယဝ်ႉ ဢၼ်ပဵၼ်ဢမၢတ်ႈၵေႃႉၼိုင်ႈ ၸင်ႇဝႃႈ မၼ်းတေၸႂ်ႈတႄႉ ဢမ်ႇၸႂ်ႈတႄႉ မၢၼ်ႇမၢၼ်ႇတႄႉ ဢၼ်ဝႃႈၼၼ်ႉ မိူဝ်ႈၽုၵ်ႈၸင်ႇၵွႆႈမႃးတႅပ်းတတ်းတြႃးၵၼ် ႁႂ်ႈၵူၼ်းၼႂ်းဝၢၼ်ႈမိူင်း ပဵၼ်ၶေႃႈမၼ်ႈၵႅၼ်ႇဝႃႈ သူၼႆႉဢမ်ႇၸႂ်ႈလုၵ်ႈၶုၼ်ႁေႃၶမ်း၊ ဢၼ်သူမႃးလႅၼ်ၼႆႉ ႁႂ်ႈသူပေႃးႁူႉဝႃႈ သူတေလႆႈတၢင်းဢၢႆၵႂႃႇၼႆ မိူဝ်ႈၽုၵ်ႈၸင်ႇၵွႆႈမႃး ႁဝ်းၸင်ႇၵွႆႈတႅပ်းတတ်းတြႃးၵၼ်ၼႆ ဝႃႈၼၼ်တင်းၼၢင်းၵေႃႉၼၼ်ႉ။ ၼၢင်းၵေႃႉၼၼ်ႉၵေႃႈ ၸင်ႇၶိုၼ်းပွၵ်ႈႁိူၼ်းမၼ်းၵႂႃႇ။ ၼင်ႇဝၼ်းၼိုင်ႈမႃးယဝ်ႉ ပဵၼ်ၼၢင်းၵေႃႉၼၼ်ႉၵေႃႈ ၸင်ႇမႃး ဢၼ်တီႈၶဝ်တေတႅပ်းတတ်းတြႃးၼၼ်ႉယူႇ။ ၵူၼ်းတင်းၼမ်ၵေႃႈ ဢွၼ်ၵၼ်မႃးတူၺ်း။ ၼၢင်းၼၼ်ႉၵေႃႈ ၸင်ႇဝႃႈ ႁဝ်းမီးၶေႃႈမၼ်ႈၵႅၼ်ႇဢၼ်ၼိုင်ႈယူႇ ၼၼ်ႉၵေႃႈ တေပဵၼ်မွင်းၵူၺ်းဢၼ်ၼႆႉၼႆ။ ၸင်ႇဢဝ်မွင်းၵူၺ်းၼႆႉ ဢၢပ်ႈပၼ် ဢၼ်ပဵၼ်ၵူၼ်းတႅပ်းတတ်းတြႃးၼၼ်ႉ။ ဝၢႆးဝႃႈဢၢပ်ႈပၼ်ယဝ်ႉ ဢၼ်ပဵၼ်ၶုၼ်ႁေႃၶမ်းၼၼ်ႉၵေႃႈ ၸင်ႇဝႃႈ ၼၢင်းၵေႃႉၼႆႉ ၶႂ်ႈၵႂႃႇဢဝ်မႃးၵႃႈလႂ်ၵေႃႈလႆႈ ဢၼ်မိူၼ်ၵဝ်မီးတင်းၼမ် ၼၢင်းၵူၼ်းၶၢႆၽိုၼ်းၼႆႉ တေႁဵတ်းႁိုဝ်သေ မႃးပဵၼ်ၼၢင်းမေးၵဝ်လႃႇ မၼ်းၸင်ႇဝႃႈၼႆယူႇ။ ၽိူဝ်ႇဝႃႈၼၼ်ယဝ်ႉ ၼၢင်းၵေႃႉၼၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ၸွပ်ႇဢဝ်ႁွပ်ႇဢဝ်လုၵ်ႈဢွၼ်ႇမၼ်းသေ တိူင်ႇၵၢဝ်ႇဝႃႈ သင်ဝႃႈၸၢႆးဢွၼ်ႇၵေႃႉၼႆႉ ပဵၼ်လုၵ်ႈၸၢႆးၶုၼ်ႁေႃၶမ်းတႄႉယူႇ ပေႃးၼႆၸိုင် ႁႂ်ႈမၼ်းယႃႇပေတူၵ်းလိၼ်မႃး။ သင်ဝႃႈမၼ်းဢမ်ႇၸႂ်ႈတႄႉ ပေႃးၼႆၸိုင် ႁႂ်ႈလုၵ်ႈၶႃႈၼႆႉ တူၵ်းၵႂႃႇၶိုၼ်း ၸင်ႇဝႃႈၼႆသေ တိူင်ႇသႅတ်ႉၸႃႇယူႇ။ ၸင်ႇဢဝ်လုၵ်ႈမၼ်းယုၵ်ႉၶိုၼ်ႈၵႂႃႇသေ ၽိူဝ်ႇဝႃႈမၼ်းဝိုတ်ႉလုၵ်ႈမၼ်းၶိုၼ်ႈၵႂႃႇယဝ်ႉၼၼ်ႉတႄႉ လုၵ်ႈမၼ်းဢမ်ႇတူၵ်းမႃးၶိုၼ်း။ ၵမ်းၼၼ်ႉ ၽိူဝ်ႇဝႃႈၵူၼ်းတင်းမိူင်းၶဝ်လႆႈႁၼ်ဢၼ်ၼၼ်ႉယဝ်ႉ ၸင်ႇဝႃႈၸဝ်ႈၶုၼ်ႁေႃၶမ်း ၸင်ႇသႄႉၸဝ်ႈၶုၼ်ႁေႃၶမ်းယူႇ။ ၶုၼ်ႁေႃၶမ်းၼႆႉ ဢမ်ႇၸွမ်းတြႃး၊ ၶုၼ်ႁေႃၶမ်းၼႆႉ ဢမ်ႇမီးၵတိသၸ်ႉၸႃႇ၊ ပဵၼ်ၶုၼ်ႁေႃၶမ်းလၢႆလၢႆၵူၺ်း လွင်ႈမၢၼ်ႇမႅၼ်ႈၵေႃႈဢမ်ႇႁူႉၼႆ ပိူၼ်ႈၸင်ႇဝႃႈတင်းၶုၼ်ႁေႃၶမ်းယူႇ။ ၽိူဝ်ႇၵူၼ်းတင်းမိူင်းဝႃႈၼၼ်ယဝ်ႉ ပေႃးၼႆၸိုင် ဢၼ်ပဵၼ်ၶုၼ်ႁေႃၶမ်းၼႆႉၵေႃႈ လႆႈဢၢႆၼႃႇသေ ၸင်ႇၵႃႈလႆႈယွၼ်းႁပ်ႉၶၢမ်ႇလွင်ႈတႄႉမၼ်း လႆႈဢဝ်ၸၢႆးဢွၼ်ႇၼႆႉ ႁဵတ်းၶုၼ်မိူင်းသေ ဢဝ်ၼၢင်းၵေႃႉၼၼ်ႉ ႁဵတ်းၼၢင်းႁေႃၶမ်းယူႇ။ ဢေႃႈၶႃႈ ၼႂ်းပုမ်ႇႁူဝ်ၼႆႉတႄႉ မၼ်းပၼ်တွၼ်ႈသွၼ်ဢဝ်ဝႃႈ တၢင်းႁၵ်ႉဢၼ်ဝႃႈၼႆႉ ဢမ်ႇဝႃႈၵေႃႉႁၵ်ႉႁဝ်းၼၼ်ႉ တေဝႃႈတေပဵၼ်ၵူၼ်းၽၢၼ်ႁႃႉ ၵူၼ်းမီးႁႃႉ ႁဝ်းဢမ်ႇတၢပ်ႈလူဝ်ႇလႆႈဢၢႆၽႂ်။ ႁဝ်းလူဝ်ႇတူၺ်းလွင်ႈလီ ဢၼ်တီႈၶဝ်မီးတေႃႇႁဝ်းၵူၺ်း။ ပေႃးဝႃႈၶဝ်လီတေႃႇႁဝ်းယူႇ ၶဝ်ပဵၼ်ၵူၼ်းၽၢၼ်ၵေႃႈ ယႃႇပေပွႆႇၽႃႇၶဝ်။ ႁႂ်ႈမီးသဵတ်ႈၸႃႇ ႁႂ်ႈမီးၵႂၢမ်းမၼ်ႈ ဢၼ်တီႈႁဝ်းပၼ်ဝႆႉတေႃႇၵေႃႉႁၵ်ႉႁဝ်းၼၼ်ႉၼႆ။ ပိူၼ်ႈဝႃႈ ၵထဝႁၼၸၢတ်ႈၼႆႉ တေပၼ်တၢင်းႁူႉပီႈၼွင်ႉၶဝ်သေၼၼ်ႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။